မႂ်ႇသုင်ပီႈၼွင်ႉၽူႈလူတူၺ်း ငဝ်းတူင်ႉပိၼ်ႇသဵင်တႆး တႆးၵေႃႉလီႁဝ်းၶႃႈၵူႈၵေႃႉၼႆၶႃႈ။ မိူဝ်ႈၼႆႉၵေႃႈ ၶႃႈမီးလွင်ႈၸိူင်းပိၼ်ႇသဵင်တႆး တေမႃးလၢတ်ႈၼႄပီႈၼွင်ႉၶဝ်ဢိတ်းၼိုင်ႈၼႆၶႃႈၼေႃႈ။ ၸိူင်းပိၼ်ႇသဵင်တႆးၼႆႉ ၵႃႈၶၼ်ၸၼ်ႉယူဝ်းယူဝ်းမၼ်းၼႆႉ ႁဝ်းၶႃႈၶၢႆ ငိုၼ်းမၢၼ်ႈ 1000 ငိုၼ်းထႆး 20 ဝၢတ်ႇ ငိုၼ်းၶႄႇ 4 ယွၼ်ႇ။ ငိုၼ်းမၢၼ်ႈ 1000 ၼႆႉ ႁဝ်းၶႃႈၶၢႆမႃးၸဵမ်မိူဝ်ႈ 2022 23 ပုၼ်ႉယဝ်ႉၼႆၶႃႈၼေႃႈ။ ငိုၼ်းထႆးလႄႈငိုၼ်းၶႄႇတႄႉၵေႃႈ ဢမ်ႇပေႃးလႅၵ်ႈလၢႆႈဢဝ် ၵူၺ်းၵႃႈ ငိုၼ်းမၢၼ်ႈၼႆႉ မၼ်းလႅၵ်ႈလၢႆႈႁႅင်းၼႃႇၼႆၶႃႈ။ မိူဝ်ႈပၢၼ်ႁဝ်းၶႃႈၶၢႆ 1000 ၼႆႉ ၼမ်ႉမၼ်းလူတ်ႉၶိူင်ႈၼႆႉ 1 လီႇတႃႇၼႆႉ တိုၵ်ႉ 1000 ၼႆၶႃႈၼႃႇ။ တေႃႈလဵဝ်ၼႆႉ ၼမ်ႉမၼ်းလူတ်ႉၶိူင်ႈၼႆႉ တေႃႈႁဝ်းဝႃႈ တေႃႈဝႃႈၼမ်ႉမၼ်းပႆႇၶၢတ်ႇၵွၼ်ႇၼႃႇ ၵေႃႈယင်းတူၵ်းၵႂႃႇ 3000 4000 ယဝ်ႉၼႆ။ ၵွပ်ႈၼႆ ႁဝ်းၶႃႈတေယွၼ်းၶိုၼ်ႈၶၼ်ငိုၼ်းမၢၼ်ႈ ၼႂ်းၸၼ်ႉၸိူင်းယူဝ်းယူဝ်း တႄႇတီႈ 1000 ၵေႃႈ တေၶိုၼ်ႈမႃးပဵၼ် 2000 ၼႆၶႃႈၼေႃႈ။ ၼိုင်ႈၶႅပ်း ဢၼ်ၸိူင်းၸၼ်ႉယူဝ်းယူဝ်းၼၼ်ႉၶႃႈၼႃႇ။ ၵွပ်ႈပိူဝ်ႈသင်လႄႈၼႆ မိူဝ်ႈလဵဝ် ငိုၼ်း 1000 ငိုၼ်းမၢၼ်ႈ 1000 ၼႆႉ မၼ်းၵေႃႈဢမ်ႇပေႃးႁႅင်းတႄႉတႄႉၶႃႈ။ ၵေႃႈ ငိုၼ်းထႆးလႄႈငိုၼ်းၶႄႇတႄႉ တေဢမ်ႇပႆႇၶိုၼ်ႈၶႃႈ တိုၵ်ႉပဵင်းၵဝ်ႇၵူၺ်းၼႆၶႃႈၼေႃႈ။ တေၶၢႆပဵင်းၵဝ်ႇၵူၺ်း။ ငိုၼ်းထႆးၼႆႉတႄႉၵေႃႈ တီႈပူၼ်ႉမႃး ပီႈၼွင်ႉၶဝ်ၵေႃႈတၵ်ႉယူႇဝႃႈ ႁဵတ်းသင်လႄႈ ငိုၼ်း ပွတ်းသိုဝ်ႉငိုၼ်းထႆး တူၵ်းၵႃႈလိူဝ်ငိုၼ်းမၢၼ်ႈၼႃႇၼႆ ၵွပ်ႈပိူဝ်ႈဝႃႈ ငိုၼ်းထႆးၼႆႉ ႁဝ်းၶႃႈလႆႈၽၢင်ႉဝႆႉ လႆႈႁၵ်းဝႆႉ ၵႃႈတႃႇတေသၢင်ႈၶွၼ်ႇၸိုင်ႈမိူင်း 30% လႄႈ ယဝ်ႉၵေႃႈ ပၼ်ၸဝ်ႈၶွင်ပၼ်းၶျီး ၵူၼ်းဢၼ်ၸွႆႈႁပ်ႉငိုၼ်းပၼ်ႁဝ်းၼၼ်ႉ 10% 40% ၶႃႈတေလႆႈ 60% ၸိူင်ႉၼၼ်ၵူၺ်း လႆႈႁၵ်းဝႆႉပႃးၼၼ်ႉၼႆၶႃႈၼေႃႈ။ ၵွပ်ႈၼႆ ဢဝ်ၼႆႉၵႂႃႇ ဢၢႆႈၸိူင်းပိၼ်ႇသဵင်တႆးႁဝ်းၶႃႈ ၸၼ်ႉယူဝ်းယူဝ်းမၼ်းၼၼ်ႉၼႆႉ တေၶိုၼ်ႈ တေယွၼ်းၶိုၼ်ႈပဵၼ် 2000 ၼႆၶႃႈၼႃႇ။ 1000 ငိုၼ်းမၢၼ်ႈၼၼ်ႉ တေယွၼ်းၶိုၼ်ႈပဵၼ် 2000။ ၵူၺ်းၵႃႈ ပေႃးပဵၼ်ၸိူင်းယၢဝ်းမိူၼ်ၸိူင်ႉၼၼ် ႁဝ်းၶႃႈၶၢႆ 5000 5000 ၼၼ်ႉတႄႉၵေႃႈ တေပႆႇၶိုၼ်ႈၶႃႈ။ ယဝ်ႉၵေႃႈ ဢၼ်ၸိူင်းယၢဝ်းယၢဝ်း ဢၼ်ၶၼ် 10000 ၸိူဝ်းၼႆႉၵေႃႈ တေပႆႇၶိုၼ်ႈၶႃႈၼႃႇ။ တေၶိုၼ်ႈတီႈဢၼ် 1000 ၼၼ်ႉၵူၺ်း မႃးပဵၼ် 2000 ၼၼ်ႉၵူၺ်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ မႃးပွင်ႇပၼ်ပီႈၼွင်ႉႁဝ်းၶဝ် ႁဝ်းဝႃႈ တွၼ်ႈတႃႇ ၼင်ႇႁိုဝ်ၵၢၼ်ပၢႆးမွၼ်းၸိူင်းပိၼ်ႇသဵင်တႆးႁဝ်းၶႃႈ ၽႃႇသႃႇၵႂၢမ်းလၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ပေႃးတေၶိုၼ်ႈယႂ်ႇႁိူဝ်ႈႁိူင်း ဢၼ်ႁဝ်းဝႃႈ ပိူၼ်ႈလႆႈတူၺ်း ၼွၵ်ႈမိူင်းပိူၼ်ႈလႆႈတူၺ်းၸိူင်ႉႁိုဝ်ၵေႃႈ တႆးႁဝ်းၸိူဝ်းဢၼ်ဢမ်ႇႁူႉၵႂၢမ်းၼွၵ်ႈမိူင်းလႃးလႃးၼၼ်ႉၵေႃႈ ႁႂ်ႈလႆႈတူၺ်းၸိူင်ႉပိူၼ်ႈၼႆၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈ ဢၼ်ႁူႉၵႂၢမ်းထႆး ဢၼ်ႁူႉၵႂၢမ်းၶႄႇ ၵႂၢမ်းဢင်းၵိတ်ႉ ႁူႉၵႂၢမ်းၼွၵ်ႈမိူင်းၼၼ်ႉၼႆႉ မၼ်းၵေႃႈတိုၵ်ႉဢေႇလိူဝ်သေၵူၼ်းဢၼ်ပႆႇႁူႉၵႂၢမ်းၼွၵ်ႈမိူင်းၼႆၶႃႈၼေႃႈ။ ၵွပ်ႈၼႆလႄႈ ႁဝ်းၶႃႈၵေႃႈၸင်ႇၶတ်းၸႂ်ပိၼ်ႇသဵင်တႆးမႃး ၸဵမ်မိူဝ်ႈ 2010 ၼႆႉၼေႃႈ။ တေႃႈလဵဝ် 2026 ၵေႃႈ ၶၢဝ်းတၢင်း 10 ပီပၢႆ 15 16 ပီ ၵေႃႈ ႁဝ်းၶႃႈၵေႃႈ ၶတ်းၸႂ်ပိၼ်ႇမႃးယူႇတိၵ်းတိၵ်းၼင်ႇၵဝ်ႇ။ တေႃႈလဵဝ် ႁဝ်းၶႃႈမႃးၶၢႆၼိူဝ်ထႄႇလီႇၵရႅမ်ႇၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၽူႈပၼ်ႁႅင်းႁဝ်းၶႃႈတႄႉတႄႉၼႆႉၼေႃႈ။ ဢမ်ႇဝႃႈၸၼ်ႉ VIP လႄႈသင် ဢမ်ႇဝႃႈၸၼ်ႉယူဝ်းယူဝ်းလႄႈသင်ၼႆႉ လႄႈၵေႃႈ ယွၼ်းလၢတ်ႈထိုင်ပၼ်ၸူး ၽူႈပၼ်ႁႅင်းႁဝ်းၶဝ် ႁႂ်ႈဢွၼ်ၵၼ်ပၼ်ႁႅင်း ႁႂ်ႈထုၵ်ႇမႅၼ်ႈလွင်ႈမႅၼ်ႈတၢင်းမၼ်း ႁႂ်ႈသင်ဝႃႈ ပိူၼ်ႈၶႂ်ႈတူၺ်းၶႂ်ႈႁၼ် ၸဝ်ႈၵဝ်ႇဢဝ်ၵႂႃႇႁဵတ်းပဵၼ်ပိတ်းပဵၼ်ပွတ်းႁႂ်ႈဢဝ်တၢင်ႇလႄႈ မီးၵူၼ်းၶႂ်ႈတူၺ်း ၶႂ်ႈလူၶႂ်ႈတူၺ်းၼႆၵေႃႈ ၶိုၼ်းၵပ်းသိုပ်ႇပၼ်ႁဝ်း ႁႂ်ႈၶဝ်မႃးသိုဝ်ႉတီႈႁဝ်းၶႃႈၼႆ လႆႈယူႇၼႆၶႃႈၼေႃႈ။ ၵေႃႈ ၸွႆႈၵၼ်ပိုၼ်ၶၢဝ်ႇၸိူင်ႉၼၼ်ၼႆႉ။ ၵူၺ်းၵႃႈဝႃႈ ပေႃးဢဝ်ၵႂႃႇတၢင်ႇပႅတ်ႈ တၢင်းၸိူင်းႁႃႉ ဢမ်ႇၼၼ်ၵေႃႈ ဢဝ်ၵႂႃႇႁဵတ်းၵရုပ်ႉႁေၵေႃႈ ပၼ်ၵၼ်တူၺ်းလၢႆလၢႆႁႃႉ ဢဝ်ၵႂႃႇၶၢႆၵိၼ်ႁႃႉၼႆ ၸိူင်ႉၼႆတႄႉၵေႃႈ ယႃႇႁႂ်ႈလႆႈပဵၼ်ၼႆၶႃႈၼႃႇ။ ၵွပ်ႈပိူဝ်ႈမိူဝ်ႈလဵဝ်ၼႆႉ ၶၼ်ငိုၼ်းၵေႃႈ ဢမ်ႇပေႃးမီးၵႃႈမီးၶၼ်သင်ႁေၼႆ ႁဝ်းၶႃႈပိၼ်ႇၸိူင်းၼႆၵေႃႈ မိူၼ်ၸိူင်ႉၼင်ႇ VIP ၼႆႉ ႁႂ်ႈပေႃးဝႃႈပဵၼ်ၸိူင်းဢၼ် ပိုၼ်ၽႄႈၵႂႃႇ ၵမ်ႈဢွၼ်ႇဢႅတ်ႉငၢႆႈ VIP ပေႃးတဵမ်ဢဝ် ပိူၼ်ႈၵျိူၵ်ႈၼႃႇ ဢႃးလႃးဢႃးလဵၼ်း ၸိူင်ႉၼၼ်ၵေႃႈ မၼ်းၵေႃႈ ဢမ်ႇပေႃးၵႆႉမီးၶႃႈ။ ၵႆႉမီးၵူၺ်း ႁႂ်ႈပေႃးလႆႈၶၢႆလီ မိူၼ်ၸိူင်ႉၼင်ႇ လွၵ်းလိင်ႉပလၢင်ႇလဵၵ်းၶဝ် မိူၼ်ၸိူင်ႉၼင်ႇ ၸူၼ်ပၢင်ႇလၢႆႇၶဝ် ၸိူဝ်းၼႆႉ မၼ်းၵေႃႈဢမ်ႇလႃးလီမီး။ ယိင်ႈပဵၼ်ၸိူင်းဢွၵ်ႇမႂ်ႇမႂ်ႇ ၵၢပ်ႈမိူဝ်ႈလဵဝ်ၼႆႉ 2025 26 မႃး ၸိူဝ်းၼႆႉၼႆႉ ႁမ်ႉၶႅၼ်းၼႆဢႃႉ 10 ၸိူင်း 20 ၸိူင်း ၸင်ႇလႆႈမီးဢၼ်လီတူၺ်းမၼ်းႁေ ၼိုင်ႈၸိူင်းၼႆ ၸိူင်ႉၼႆၵူၺ်းၼႆ ႁဝ်းၶႃႈၵေႃႈလိူၵ်ႈ ၶႃႈၵေႃႈလိူၵ်ႈမႃး ၸိူင်ႉၼၼ်ၵူၺ်း။ မိူဝ်ႈလဵဝ် ၶႃႈၵေႃႈလိူၵ်ႈဝႆႉ ၶပ်ႉမၢႆၸိူင်းၵဝ်ႇၵဝ်ႇ ဢၼ်ပူၼ်ႉမႃး လၢႆပီမိူင်းယဝ်ႉ ၸိူဝ်းၼၼ်ႉၼႆၵေႃႈ တေၶိုၼ်းမႃးပိၼ်ႇၶိုၼ်း ၸိူဝ်းၼၼ်ႉၵမ်ႈၼမ်ၼႆၶႃႈၼေႃႈ။ ၸိူင်းမႂ်ႇမႂ်ႇတႄႉၵေႃႈ တေပိၼ်ႇၸိူင်းဢၼ်ႁဝ်းၶႃႈသေလႆႈပိၼ်ႇမႃး မၢႆၼိုင်ႈ မၢႆသွင် ၸိူဝ်းၼၼ်ႉ ႁဝ်းတေမႃးသိုပ်ႇမၢႆသၢမ် ၸိူင်ႉဢဝတၢၼ်းမၢႆသၢမ် ၸိူဝ်းၼၼ်ႉၼႆႉ ႁဝ်းတေပိၼ်ႇၸိူင်ႉၼၼ်။ ယဝ်ႉၵေႃႈ ပေႃးမီးဢၼ်ၶႅမ်ႉၶႅမ်ႉမၼ်းၼႆ ၸင်ႇလႆႈပိၼ်ႇၵူၺ်းၼႆၶႃႈၼေႃႈ။ ဢၼ်ဢွၵ်ႇမႂ်ႇမႂ်ႇၼႆႉၶႃႈၼႃႇ။ ၵမ်ႈၼမ်လႄႈ ၶႃႈၵေႃႈ ၵပ်းသိုပ်ႇပၼ်ႁႂ်ႈ လုၵ်ႈဢွၼ်ႇၼုမ်ႇၶဝ် ၸုမ်းတႆးဢွၼ်ႇႁူမ်ႈႁႅင်းၶဝ်ၵေႃႈ ပိၼ်ႇဢၼ်ဢွၵ်ႇမႂ်ႇမႂ်ႇ ၸိူဝ်းၼၼ်ႉၼႆႉ ၶႃႈတႄႉ ၶႃႈတိုၵ်ႉၵဵပ်းပိၼ်ႇၶိုၼ်း ဢၼ်ၵဝ်ႇၵဝ်ႇမၼ်း ဢၼ်ႁၢင်ႈႁႅၼ်းဝႆႉ ဢၼ်ၵဝ်ႇၵဝ်ႇမၼ်း ၸိူဝ်းၼႆႉၵေႃႈ တိုၵ်ႉၵိုတ်းၼမ်ၼႃႇ။ ဢၼ်ပီႈၼွင်ႉတႆးႁဝ်း ပႆႇလႆႈတူၺ်း ဢၼ်ၶိုၵ်ႉဢၼ်ၶႅမ်ႉယူႇလႄႈ ပီႈၼွင်ႉတႆးႁဝ်း ပႆႇလႆႈတူၺ်းၼၼ်ႉ ၵေႃႈမီးတင်းၼမ်ၼႆၶႃႈၼေႃႈ။ တွၼ်ႈတႃႇပီႈၼွင်ႉတႆးႁဝ်း ၸိူဝ်းဢၼ်ဢမ်ႇႁူႉၵႂၢမ်းပိူၼ်ႈၼၼ်ႉၶႃႈဢေႃႈၼေႃႈ။ ႁဝ်းဝႃႈၼႃႇ ၸိူဝ်းဢၼ်ႁူႉၵႂၢမ်းပိူၼ်ႈ လိၵ်ႈပိူၼ်ႈ ၵႂၢမ်းပိူၼ်ႈတႄႉၵေႃႈ ၶႂ်ႈတူၺ်းၸင်ႇသိုဝ်ႉ ၶႂ်ႈသိုဝ်ႉတူၺ်းၸင်ႇသိုဝ်ႉၼၼ်ႉၼႃႇၼေႃႈ။ ၸိူဝ်းၼၼ်ႉတႄႉၼေႃႈ ၵွပ်ႈပိူဝ်ႈႁူႉၵႂၢမ်းပိူၼ်ႈ လႅၼ်ႇၵႂၢမ်းပိူၼ်ႈယူႇယဝ်ႉၼႆၵေႃႈ မၼ်းတေမီးယူႇ။ ၵူၺ်းၵႃႈ ဢၼ်ဢမ်ႇႁူႉၵႂၢမ်းပိူၼ်ႈသေဢိတ်းၼၼ်ႉၼႆၵေႃႈ မၼ်းတေ ၸိူဝ်းၼၼ်ႉၵေႃႈ လႆႈၸႂ်ယႂ်ႇ ဢၼ်ႁဝ်းၶႃႈပိၼ်ႇၼႆၵူၺ်းၼႆၵေႃႈ မၼ်းတေမီးယူႇၼႆလႄႈ ႁဝ်းၶႃႈၵေႃႈ ၶတ်းၸႂ်ယူႇၼႆ။ ၵူၺ်းၵႃႈ ယွၼ်းတၢင်းၸွႆႈထႅမ် ၽူႈပၼ်ႁႅင်းႁဝ်းၶႃႈ ႁႂ်ႈမေႃပၼ်ႁႅင်းၵၼ် ႁႂ်ႈထုၵ်ႇမႅၼ်ႈလွင်ႈတၢင်းမၼ်း။ ပေႃးၵူႈၵေႃႉၵူႈဝႃႈ ၵဝ်သိုဝ်ႉမႃးယဝ်ႉလူင် ၵဝ်သိုဝ်ႉမႃး 2000 ၵူၺ်းလူး၊ ၵဝ်သိုဝ်ႉမႃး 5000 လူး၊ သိုဝ်ႉမႃး 10000 လူး၊ သိုဝ်ႉမႃး VIP 6-7000 ၵွၼ်ႇလူး၊ ၵဝ်မီးသုၼ်ႇလႆႈဢဝ်ၵႂႃႇၶၢႆၶိုၼ်းဢေႃႈ၊ ၵဝ်မီးသုၼ်ႇလႆႈဢဝ်ၵႂႃႇပၼ်ပိူၼ်ႈတူၺ်းဢေႃႈ၊ ၵဝ်မီးသုၼ်ႇလႆႈဢဝ်ၵႂႃႇတၢင်ႇၵႃႈလႂ်ၵေႃႈလႆႈဢေႃႈ ၼႆ။ ပေႃးႁဝ်းၵူႈၵေႃႉၵူႈဝူၼ်ႉၸိူင်ႉၼႆၼႆတႄႉၵေႃႈ ႁဝ်းၵေႃႈ ၽႂ်ၵေႃႈတေတေပႂ်ႉဢဝ် ပႂ်ႉပဵၼ်ၵူၼ်းသိုဝ်ႉဢဝ်ႁေၵေႃႈ ၽႂ်ၵူၼ်းဢၼ်ၶၢမ်ႇယၢပ်ႇႁေလႄႈ ပိၼ်ႇသဵင်တႆးၸိူဝ်းၼႆႉၼႆႉၵေႃႈ ၽႂ်ၵေႃႈတေဢမ်ႇပဵၼ်လႆႈၶႃႈ။ ၽႂ်ၵေႃႈ သင်ဝႃႈ ပေႃးပဵၼ်ၼၼ်ၶႃႈ တူဝ်ၶႃႈၵေႃႈ ၶႃႈၵေႃႈတေပႂ်ႉဢဝ် ဢၼ်ပိူၼ်ႈပိၼ်ႇယဝ်ႉၼၼ်ႉၼႆ ၶၢႆၵေႃႈယဝ်ႉ။ ၵူၺ်းၵႃႈ ၸွင်ႇမၼ်းမီးၶႃႈႁိုဝ်လႃႇၼႆ ၵူၼ်းပိၼ်ႇသဵင်တႆး ၼႂ်းၸုမ်းပိၼ်ႇသဵင်တႆးႁဝ်းၶႃႈ ၼႂ်းတူင်ႇဝူင်း ၸိူင်းပိၼ်ႇသဵင်တႆးႁဝ်းၶႃႈၼႆႉၼႆႉ မၼ်း ဢၼ်ပိၼ်ႇၶၢဝ်းယၢဝ်း ပီယၢဝ်းၶၢဝ်းႁိုင် တႄႉတႄႉဝႃႈဝႃႈၵေႃႈ ၵႃႈၵွၼ်ႇပူၼ်ႉမႃးၵေႃႈ ႁဝ်းၶႃႈတေႁၼ်မီးယူႇ သၢမ်ပီႈၼွင်ႉၶဝ် ၸိူင်ႉၼႆၵူၺ်း။ မိူဝ်ႈလဵဝ် သၢမ်ပီႈၼွင်ႉၶဝ် ၵိုတ်းၵႂႃႇၵေႃႈ ဢၼ်ပႆႇၵိုတ်းၵေႃႈ ၵိုတ်းၵႅၼ်ႇႁဝ်း ႁဵတ်းၼႆၵူၺ်း။ ႁႂ်ႈပေႃးဝႃႈ ၸိူင်းၸုမ်းပိၼ်ႇသဵင်တႆးၼႆႉ ၼမ်ၼႃႇၼႆၵေႃႈ မၼ်းပဵၼ် ယဝ်ႉၵေႃႈ ဢၼ်ပိၼ်ႇမႃး မၢင်ၵေႃႉၵေႃႈ ပိၼ်ႇၸၢမ်းတူၺ်း ပိၼ်ႇတႄႉ ပိၼ်ႇလဵၼ်ႈ ႁိုဝ်ၵေႃႈ ဢမ်ႇႁူႉၼႆ ၸိူဝ်းၼၼ်ႉၵေႃႈ မီးၼိုင်ႈဢိတ်းၼိုင်ႈဢွတ်းၼႆ ၸိူဝ်းၼၼ်ႉၵေႃႈ ၵေႃႈႁၼ်မီးမႃးယူႇၼေႃႈ။ ၵေႃႈႁၼ်မီးမႃးယူႇ။ ၵူၺ်းၵႃႈဝႃႈ ႁႂ်ႈပေႃးဝႃႈ ႁဵတ်းပဵၼ်တႄႉပဵၼ်ဝႃႈ ႁႂ်ႈပဵၼ်ၵၢၼ်လဵင်ႉၼႃႈႁေႃတေႃႇႁိူၼ်း လဵင်ႉ ႁဵတ်းပဵၼ်ၵၢၼ်လဵင်ႉတွင်ႉလႆႈၼၼ်ႉၵေႃႈ မၼ်းၵေႃႈဢမ်ႇလႃႈလီမီးၶႃႈ။ မၼ်းၵေႃႈဢမ်ႇလႃႈလီမီး။ ဢၼ်ဢမ်ႇမီးၼႆတႄႉ ၵူၼ်းဢမ်ႇမေႃႁႃႉၼႆတႄႉ တေဢမ်ႇၸႂ်ႈ၊ ၵူၼ်းမေႃၼႆတႄႉ ၼမ်ၶႃႈ။ ၵူၺ်းၵႃႈ ဢၼ်ၵူၼ်းပဵၼ်လႆႈ မၼ်းတေဢမ်ႇမီး။ မၼ်းတေပဵၼ်ၸိူင်ႉၼၼ်ၶႃႈၼႃႇၼေႃႈ။ ၵွပ်ႈပိူဝ်ႈ ပေႃးႁဵတ်းဢွၵ်ႇမႃးၼႆၵေႃႈ ၵူၼ်းႁဝ်းၼႆႉၵေႃႈ ၵမ်ႈၽွင်ႈၵေႃႈ ပႂ်ႉသႄႉပႂ်ႉၼႄးၵူၺ်းၵေႃႈမီး၊ ၵေႃႈႁႅင်းၸႂ် ၺႃးသႄႉၺႃးၼႄးၵေႃႈ ႁႅင်းၸႂ်တူၵ်းႁေၵေႃႈ ယွၼ်ႇၸႂ်ၵႂႃႇၵေႃႈမီး။ ၵမ်ႈၽွင်ႈၵေႃႈ ႁဵတ်းမႃး မိူၼ်ၸိူင်ႉၼင်ႇ ႁဝ်းယၢမ်ႈႁၼ် ဢုမ်ၶမ်းႁိူဝ်ႈၶဝ်ၸိူဝ်းၼႆႉၵေႃႈ ႁၼ်ႁဵတ်းယူႇၵမ်းၶႃႈၼႃႇ၊ တၼ်းဢွၵ်ႇယူႇလၢႆၸိူင်းလၢႆႁၢင်ႈ။ ၵူၺ်းၵႃႈ ၶႅပ်းၵွပ်ႇပီႇမၼ်း ၵူၼ်းဢၼ်ႁဵတ်းၵွပ်ႇပီႇမၼ်း ၵူၼ်းယႃႉၵူၼ်းၵဝ်းမၼ်းၵေႃႈ ၼမ်ၼႃႇ၊ ၶဝ်ၵေႃႈ တေႃႇတေဢမ်ႇပဵၼ်လႆႈၵေႃႈ ၵိုတ်းၵႂႃႇၼႆ၊ တေႃႇတေပဵၼ်ၼၼ်ၵူၺ်းၼႆ။ ဢၼ်ႁဝ်းၶႃႈၵေႃႈ ၶတ်းၸႂ်ယူႇၼေႃႈ၊ ဢမ်ႇထိုင်တီႈဝႃႈ ၵၼ်ၶီႈၵၼ်ယဵဝ်ႈႁဵတ်းၵေႃႈ လႆႈဝႃႈ ၶတ်းၸႂ်ယူႇ။ ယဝ်ႉၵေႃႈ ယွမ်းႁပ်ႉဝႃႈ ၵၢၼ်ပိၼ်ႇသဵင်တႆးၼႆႉၵေႃႈ ပဵၼ်ၼႃႈၵၢၼ် ဢၼ်လဵင်ႉၼႃႈႁေႃတေႃႇႁိူၼ်းၶႃႈဢၼ်ၼိုင်ႈ၊ လဵင်ႉၼႃႈႁေႃတေႃႇႁိူၼ်းၶႃႈၼိုင်ႈ၊ ၶႃႈၵေႃႈ လႆႈၸႂ်ယႂ်ႇဢၼ်ၼႆႉၵူၺ်း။ ဢၼ်ၶတ်းၸႂ်ႁဵတ်းၼႆႉၵေႃႈ ၵွပ်ႈပိူဝ်ႈလႆႈၸႂ်ယႂ်ႇလႄႈ ၸင်ႇၶတ်းၸႂ်ၼႆ။ လိုၼ်းလၢႆးဝၢႆးၼႆႉမႃး သင်ဝႃႈ ဝၢၼ်ႈမိူင်းႁဝ်းၶႃႈ ၵတ်းယဵၼ်မႃးတႄႉတႄႉ ပဵၼ်မိူင်းတီႇမူဝ်ႇၶရေႇသီႇၵႂႃႇတႄႉတႄႉၼႆ မၼ်းႁဵတ်းလႆႈၶႃႈ။ ၸိူင်ႉၼႆ ႁဵတ်းၸိူင်ႉႁဝ်းၶႃႈႁဵတ်းၼႆၼႃႇ။ ၼႂ်းတူင်ႇဝူင်းတႆးႁဝ်းၶႃႈၼႆႉ ၵူၼ်းတူၺ်းၸိူင်းပိၼ်ႇသဵင်တႆးႁဝ်းၶႃႈၼႆႉ တူၺ်းၶႃႈလူး။ ၼႂ်းၸိူင်းၼႆႉ ၵႆၵႆတေမီးၶႃႈၼႃႇ၊ ၼိုင်ႈၸိူင်းဢၼ်မီးၵူၼ်းသိုဝ်ႉၶဝ်ႈတူၺ်းၵရုပ်ႉမၼ်း မီး 1000 ၶိုၼ်ႈၼိူဝ်ၼႃႇ။ တေၵႆၵႆမီးၵူၺ်းၶႃႈ။ ၵမ်းၼႆႉ 1000 ၼႆႉ ပေႃးမႃးလႆႈၵေႃႈ မၼ်းၵေႃႈလႆႈႁူဝ်သႅၼ်ဢွၼ်ႇမၼ်းၵူၺ်း။ ပေႃးႁဝ်းၵႂႃႇသိုဝ်ႉဢဝ်ၸိူင်းၼွၵ်ႈမိူင်း ဢေႃႇရီႇၵျိၼ်ႇမၼ်းမႃး မႃႇသတႃႇမႃး သိုဝ်ႉသဵၼ်ႇသႃႇမႃး ႁမ်ႉတေလႆႈပၼ်ဢၢၼ်ႇႁူဝ်လၢၼ်ႉတေႃႇလႃႇမၼ်းၼႆႉ ႁဝ်းတေမႃးႁဵတ်းၶၢႆလႆႈႁူဝ်သႅၼ်ငိုၼ်းမၢၼ်ႈၼၼ်ႉၵူၺ်းၼႆႉ မၼ်းႁဵတ်းလႆႈၶႃႈ။ ၵွပ်ႈၼႆ ပေႃးဝႃႈပဵၼ်မိူင်းတီႇမူဝ်ႇၶရေႇသီႇၸင်ႇတႄႉတႄႉၼႆ ပိူၼ်ႈထတ်းၵၼ်တႄႉ ပိူၼ်ႈထတ်းၵၼ်ၸႅတ်ႈၵၼ်တႄႉတႄႉၼႆ ႁဵတ်းလႆႈၶႃႈ ၵၢၼ်ၸိူဝ်းၼႆႉၶႃႈၼႃႇ။ ၵွပ်ႈၼႆ ႁဝ်းၵေႃႈ မိူဝ်ႈၽွင်းႁဝ်းတိုၵ်ႉႁဵတ်းလႆႈၼႆ ႁဝ်းၵေႃႈႁဵတ်းၼၼ်ၼႃႇၼေႃႈ တိုၵ်ႉၶတ်းၸႂ်ႁဵတ်းၸိူင်ႉၼႆၵူၺ်း။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။